ဢေႃႈၶႃႈ မႂ်ႇသုင်ပီႈၼွင်ႉသဵင်ႈၶႃႈၼေႃႈ။ မီးတႆးၵေႃႉၵေႃႉၼိုင်ႈၶႃႈၼႃႈ ပီႈၼွင်ႉၶႃႈၼႃႈ ၶွမ်းမႅၼ်ႉဝႆႉဝႃႈ ယွၼ်းထၢမ်ပီႈၸၢႆးၵွၼ်ႇၶိူဝ်းႁဝ်းၼႆၶႃႈဝႃႈၼႃႈ။ လူတ်ႉၶႃႈႁဝ်းၼၼ်ႉ မၼ်းၵႂႃႇၵႆဢမ်ႇလႆႈ ယဝ်ႉၵေႃႈ ၼမ်ႉလိပ်းမၼ်းၼၼ်ႉ ႁိုတ်ႉႁိုတ်ႉလွၼ်ႉလွၼ်ႉမႆႈမႆႈၼႆၶႃႈၼႃႈ။ ၵႂႃႇၵႆၵေႃႈဢမ်ႇလႆႈ ၼမ်ႉမၼ်းၵေႃႈႁၢႆတိုၵ်းတိုၵ်းၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ မိူဝ်ႈၼႆႉၶႃႈတေမႃးလၢတ်ႈၼႆၶႃႈၼႃႈ လွင်ႈယႂ်ႇတႄႉတႄႉၶႃႈၼႃႈ လွင်ႈၼမ်ႉၼႆႉၶႃႈၼႃႈ။ ဢၼ်ၼႆႉၵေႃႈ ယၢမ်းမိူဝ်ႈလူတ်ႉပိူၼ်ႈၵွႆလီလီ ႁဝ်းမႃးဢဝ်ၵၢင်လွႆၶႃႈၼႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈလူး ပဵၼ်လွႆ ပဵၼ်ႁူၺ်ႈ ပဵၼ်လွႆလၢႆလၢႆ ၸွမ်းတၢင်းၶႃႈၼႃႈ။ မႃးၶႃႈ ပီႈၼွင်ႉၶဝ် ၶႃႈတေလၢတ်ႈၼႄ ၼႆႉၶႃႈ ပီႈၼွင်ႉၶဝ် လူတ်ႉၼႆႉၶႃႈၼႃႈ ပီႈၼွင်ႉၼႃႈ မေႃႈၼမ်ႉမၼ်း ပေႃးဝႃႈႁဝ်းၵႂႃႇယဝ်ႉ ယဝ်ႉၵေႃႈ ၶႂၢမ်းႁွၼ်ႉမၼ်းၶိုၼ်ႈၶႃႈၼေႃႈ။ ၵေးမီႇတႃႇ ဝတ်ႉဢၢႆႈၵၢၼ်မႆႈလူတ်ႉႁဝ်းၼၼ်ႉ မၼ်းၶိုၼ်ႈၶႃႈၼႃႈ ပီႈၼွင်ႉၶႃႈၼႃႈ။ ယဝ်ႉၵေႃႈ ၼမ်ႉႁဝ်းၼၼ်ႉ မၼ်းႁၢႆတိုၵ်း မၼ်းၵႂႃႇၵႆလႆႈ ၵႂႃႇၵႆၵေႃႈဢမ်ႇလႆႈၼႆၶႃႈၼေႃႈ။ တၢင်းသုတ်းၶႃႈၼႃႈ မႃးၸႅတ်ႈတူၺ်းၼမ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈ တူၺ်းၼႃႈတႃၵေႃႈႁူႉၶႃႈၼႃႈ ပီႈၼွင်ႉၶႃႈၼႃႈ။ တူၺ်းၶႃႈလူး မေႃႈၼမ်ႉႁဝ်းၼႆႉ တင်ႈတႄႇယူႇတိတ်းလူတ်ႉမႃးၶႃႈၼႃႈ ဢေႃႇရီႇၵျိၼ်ႇၼႄႇမၼ်း ၶဝ်ဢမ်ႇယၢမ်ႈပိၼ်ႇသေပွၵ်ႈၶႃႈၼႃႈ။ ဢၼ်ၼႆႉ လူတ်ႉၵႃႈၼႆႉၶႃႈၼႃႈ ဢမ်ႇယၢမ်ႈပိၼ်ႇသေပွၵ်ႈ ယဝ်ႉၵေႃႈ ႁဵတ်းႁႂ်ႈမၼ်းတၼ်ၶႃႈၼႃႈ မေႃႈၼမ်ႉၶႃႈၼႃႈ။ ပီႈၼွင်ႉၶဝ်တူၺ်းၶဝ်ၼႆႉၶႃႈ လူတ်ႉပဵၼ်ၶီႈၶူင်းၶီႈၶၢၼ်မူတ်းၶႃႈၼႃႈ ပီႈၼွင်ႉၶဝ်တူၺ်းၶႃႈ။ ပဵၼ်ၶီႈၶၢၼ်မူတ်းၶႃႈၼႃႈ။ ဢၼ်ၼႆႉၵေႃႈ ပေႃးၶႂ်ႈလီလႆႈသႂ်ႇၼမ်ႉဢေႃႇယဵင်ႇၶႃႈၼႃႈ ပီႈၼွင်ႉၶႃႈၼႃႈ၊ ၼမ်ႉဢေႃႇယဵင်ႇၶႃႈၼႃႈ၊ ၼမ်ႉသီၶွင်ႇၶွင်ႇၶႃႈၼႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉၵေႃႈ မႃးၸႅတ်ႈတူၺ်းဝႃႈ မၼ်းတေပဵၼ်လႆႈၶႃႈၼေႃႈ။ ၵႂႃႇၵႆယဝ်ႉ ၶႂၢမ်းႁွၼ်ႉႁဝ်းၶိုၼ်ႈ ၼမ်ႉမၼ်းၵေႃႈႁၢႆ တိုၵ်းတိုၵ်းၶႃႈၼႃႈ။ ၶႂၢမ်းႁွၼ်ႉႁဝ်းၶိုၼ်ႈ ၵႂႃႇၵႆၵေႃႈဢမ်ႇလႆႈၼႆၶႃႈၼႃႈ။ မေႃႈၼမ်ႉႁဝ်းၼႆႉ မၼ်းတၼ်ၶႃႈၼႃႈ ပီႈၼွင်ႉၼႃႈ၊ မေႃႈၼမ်ႉႁဝ်းၼႆႉ မၼ်းတၼ် မၼ်းမေႃတၼ်။ ၼိုင်ႈ မေႃႈၼမ်ႉႁဝ်းတၼ်၊ သွင် မၼ်းတေမီးဝၢဝ်းၶႃႈၼႃႈ ပီႈၼွင်ႉၼႃႈ၊ ပဵၼ်ႁွင်ႉဝႃႈ ပဵၼ်ဝၢဝ်းၼမ်ႉၶႃႈၼႃႈ ပီႈၼွင်ႉၼႃႈ။ ဝၢဝ်းၼမ်ႉတၼ်ၶႃႈၼႃႈ၊ ဝၢဝ်းၼမ်ႉတၼ်ၸႃႉ ပီႈၼွင်ႉၶႃႈ။ ဝၢဝ်းၼမ်ႉမၼ်း တေလႆႈဝႃႈ မၼ်းသိူမ်ႇသၽၢပ်ႈမၼ်းၶႃႈၼႃႈ ပီႈၼွင်ႉၼေႃႈ။ မၼ်းႁိုင်ႁဝ်းၵေႃႈ မၼ်းဢမ်ႇပိုတ်ႇပၼ်ၶႃႈၼႃႈ ပီႈၼွင်ႉၼႃႈ။ ယွၼ်ႉပိူဝ်ႈဝႃႈ ၼမ်ႉၼႆႉ မၼ်းမေႃပၼ်ႇႁဵတ်းၼႆၶႃႈၼႃႈ။ ပေႃးပၼ်ႇၼႃႈ ပေႃးဝႃႈ မၼ်းမႆႈတၢင်းၼႂ်းမႆႈၼႆ မၼ်းတေပိုတ်ႇပၼ်ၼႆၵေႃႈ ႁဵတ်းႁႂ်ႈၼမ်ႉၵတ်းႁဝ်းၶဝ်ႈၵႂႃႇၼႂ်းၶိူင်ႈၼႆၵေႃႈ ဢဝ်ၼမ်ႉမႆႈဢွၵ်ႇမႃးႁဵတ်းၼႆၶႃႈၼႃႈ ပီႈၼွင်ႉၼႃႈ။ သင်ဝႃႈ ၽႂ်ၶႂ်ႈႁူႉလိုၵ်ႉသေၼႆတႄႉ ၼႂ်းၶွတ်ႉၶႃႈ ၼႂ်းၵၢၼ်ႁဵၼ်းၶွင်ၶႃႈ တေမီးသွၼ်ၶႃႈၼႃႈ ပီႈၼွင်ႉၼႃႈ။ သင်ဝႃႈ ၽႂ်ၶႂ်ႈႁူႉလိုၵ်ႉသေၼႆၼႆၵေႃႈ တွၵ်ႇတၵ်ႉထၢမ်ၶဝ်ႈမႃးလႆႈၶႃႈၼႃႈ ပီႈၼွင်ႉၶႃႈၼႃႈ။ ထႅင်ႈဢိတ်းၵေႃႈ ၶႃႈတေပိုတ်ႇၵၢၼ်ႁဵၼ်းၶွင်ၶႃႈယဝ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်ၸိူင်ႉၼႆၶႃႈ၊ မၼ်းဢမ်ႇမီးသင်ၵေႃႈၶႃႈ ပီႈၼွင်ႉၶႃႈၼႃႈ။ သင်ဝႃႈ ႁဝ်းသတၢတ်ႉယဝ်ႉ ၼမ်ႉမၼ်းပုင်ႈၶိုၼ်ႈမႃးပေႃးၼႆၸိုင် ဢၼ်ၼၼ်ႉတႄႉ ဢမ်ႇလႆႈၶႃႈၼႃႈ ပီႈၼွင်ႉၶႃႈၼႃႈ။ တေလႆႈၸႅတ်ႈတူၺ်းၶိူင်ႈတၢင်းၼႂ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ၵႃႇသၵႅတ်ႉမၼ်းႁူဝ်ႈ ႁႄႉၵေႃႈ ႁႅင်းမၼ်းႁူဝ်ႈၶဝ်ႈမႃးၼၼ်ႉၵေႃႈ ပွင်ႇၶဝ်ႈၼႂ်းမေႃႈၼမ်ႉၶႃႈၼႃႈ။ ဢၼ်ၼၼ်ႉတႄႉ ပဵၼ်ၽေးယႂ်ႇ ၽေးလူင်ၶႃႈၼႃႈ ပီႈၼွင်ႉၶႃႈၼႃႈ။ ယႃႇပေဝႆႉဢဝ်ၶႃႈၼႃႈ ပီႈၼွင်ႉၶဝ် ၸိူင်ႉၼၼ်ၼႃႈ။ ၸႅတ်ႈတူၺ်းၵၼ်ၵမ်းလဵဝ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ ဢမ်ႇမီးသင်ၶႃႈ။ ပေႃးဝႃႈၵႂႃႇယဝ်ႉ ၶႂၢမ်းႁွၼ်ႉမၼ်းၶိုၼ်ႈ ႁိုတ်ႉႁိုတ်ႉ လိူတ်ႇလိူတ်ႇ ႁွၼ်ႉႁွၼ်ႉ မႆႈမႆႈ ပေႃးၼႆၸိုင် ၸႅတ်ႈတူၺ်း မေႃႈၼမ်ႉၶႃႈၼႃႈ။ မေႃႈၼမ်ႉႁဝ်း မၼ်းမေႃတၼ် ယဝ်ႉၵေႃႈ ဝၢဝ်းၼမ်ႉႁဝ်း မၼ်းမေႃတၼ်ၼႆၶႃႈၼႃႈ။ သင်ဝႃႈမၼ်းဢမ်ႇယၢမ်ႈပိၼ်ႇသေပွၵ်ႈ မၼ်းႁိုင်ယဝ်ႉ မၼ်းၼႅတ်ႈပိၼ်ႇၵၼ်ၶႃႈၼႃႈ။ ပေႃးဝႃႈၵႂႃႇၵႆၵႆ ပေႃးၼႆၸိုင် ႁဵတ်းႁႂ်ႈမေႃႈၼမ်ႉႁဝ်း မေႃတႅၵ်ႇၸၢင်ႈတႅၵ်ႇလႆႈ ပဵၼ်ၽေးတႃႇႁဝ်းၶႃႈၼႃႈ ပီႈၼွင်ႉၼႃႈ။ ဢေႃႈ ဢၼ်ၼႆႉၵေႃႈ မႃးၽၢၵ်ႇပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ မၼ်းၵေႃႈဢမ်ႇမီးသင်ၶႃႈ ပီႈၼွင်ႉၶႃႈ။ မႂ်ႇသုင်ၶႃႈ။